ဢေႃႈၶႃႈ ၼႆႉၵေႃႈ တေမႃးၼႄလၢႆးသူင်ႇငိုၼ်း ၼႂ်းမၢႆၾူၼ်းမိူင်းတႆး ၼႆၶႃႈၼေႃႈ။ ဢၼ်ၼၼ်ႉ တေမႃးသွၼ် ၼႆၶႃႈၼေႃႈ၊ မႃးၼႄ ၼႆၶႃႈၼေႃႈ။ ၵူၼ်းၸိူဝ်းမေႃၵေႃႈ တေမီးတင်းၼမ် ၼႆၶႃႈၼေႃႈ။ ႁႂ်ႈၶႃႈသႂ်ႇၵၼ် ၼႆၶႃႈၼေႃႈ။ ဢေႃႈ ဢၼ်ၼႆႉ တေပဵၼ်ႁဵတ်း ၶႃႈတေႁဵတ်းၼႄ လၢႆးလဢဵတ်ႇ တင်းသွင်ယၢင်ႇ ၼႆၶႃႈၼေႃႈ။ ၼႆၶႃႈ တဵၵ်းသႂ်ႇၼႆ 35 ဝၢတ်ႇ ၼႆၶႃႈၼေႃႈ။ တဵၵ်းသႂ်ႇၵႂႃႇလႆႈၶႃႈ၊ မၼ်းပဵၼ်ၶႃႈ ယႃႇၵူဝ်ၽိတ်းၶႃႈ၊ ပေႃးဝႃႈ မၼ်းဢမ်ႇမီးငိုၼ်းၾူၼ်းၼႂ်းၼႆ မၼ်းပဵၼ်ၶႃႈ မၼ်းၵႂႃႇၶႃႈၼေႃႈ။ ပေႃးဝႃႈမၼ်းထုၵ်ႇမႅၼ်ႈဢၼ်ၼႆႉ မၼ်းတေၼီမႃးၸိူင်ႉၼႆၶႃႈၼေႃႈ။ တဵၵ်းၵႂႃႇၸွမ်းမၼ်းၶႃႈ ႁဵတ်းမၼ်းမူတ်းၵႂႃႇလႆႈၶႃႈၼေႃႈ၊ မၼ်းၽိတ်းၶႃႈ။ ငိုၼ်းႁဝ်းၵေႃႈဢမ်ႇဢွၵ်ႇၶႃႈၼေႃႈ၊ ပေႃးငိုၼ်းၼႂ်းၾူၼ်းႁဝ်းဢမ်ႇမီးဝႆႉၶႃႈၼေႃႈ။ လႄႈၵေႃႈ ဝိထီႁဵတ်းငၢႆႈငၢႆႈမၼ်းၶႃႈၼေႃႈ၊ မၢႆၾူၼ်းၵေႃႈၽိတ်းၶႃႈၼေႃႈ၊ ဢၼ်ႁဝ်းယၢမ်ႈထူဝ်းဝႆႉသေသေၼၼ်ႉၶႃႈၼေႃႈ၊ မၼ်း 080040 ၼၼ်ႉ တၢင်းၼႃႈမၼ်းၼႆႉ 08 ၼၼ်ႉၵေႃႈ ၵေႃႈမႃးသႂ်ႇ 727 ၶႃႈၼေႃႈ။ ပဵၼ်ၶၢႆႉဢၼ်ၼၼ်ႉၼႃႇၶႃႈ၊ ၵေႃႈမႃးယူႇတၢင်းလင်ႁႂ်ႈၼႆ တဵၵ်းသႂ်ႇၶႃႈၼေႃႈ။ ပေႃးၽိတ်းပိူင်ႁႅမ်ၼၼ်ႉၵေႃႈ လပ်းၵေႃႈ ဢမ်ႇယွမ်းႁဵတ်းၵၢၼ်ႁႂ်ႈမီးဢွင်ႈဢိတ်းၼႆၵေႃႈ မၼ်းတဵၵ်းၵႂႃႇႁႂ်ႈၵေႃႈ မၼ်းဢမ်ႇလႆႈၶႃႈၼေႃႈ။ မၼ်းမိူၼ်ၸိူင်ႉၼႆၶႃႈၼေႃႈ၊ မၼ်းဢမ်ႇလႆႈၶႃႈၼေႃႈ။ လပ်းၵေႃႈ ၽိတ်းပိူင်ႁႅမ်မဵဝ်း မၼ်းၵေႃႈတေဢမ်ႇၵႂႃႇၶႃႈၼေႃႈ။ ယႃႇပေမႆႈၸႂ်ၸိူင်ႉၼႆၶႃႈ။ လႄႈၵေႃႈ ၶႃႈတေၶိုၼ်းႁဵတ်းမႂ်ႇၶႃႈၼေႃႈ။ မၼ်းၶႂ်ႈ မၼ်းၽိတ်းၽၢတ်ႇၶႃႈၼေႃႈ၊ ၽိတ်းၽၢတ်ႇဢၼ်လႂ်တႄႉ ဢမ်ႇႁူႉၼေႃႈ။ ၵေႃႈ ၶိုၼ်းသႂ်ႇႁဵတ်းၼႆၶႃႈၼေႃႈ။ ၵေႃႈမီးၼွင်ႉႁၢင်ႈၵေႃႈ ၶွမ်းမႅၼ်ႉထၢမ်မႃး တၵ်ႉမႃးၶႃႈ။ သင်ၸိူဝ်ႉမီးပရယူတ်ႇသင်သင်ၼႆၵေႃႈ သျႄးပၼ်ဢိတ်းၼိုင်ႈၶႃႈၼေႃႈ။ ၼၼ်ႉတေပဵၼ်ဢၼ်လဢဵတ်ႇထႅင်ႈၶလိပ်ႉၼိုင်ႈၼႆၶႃႈၼေႃႈ။ ၼႆၶႃႈ 727 ၼႆၶႃႈၼေႃႈ။ လႄႈၵေႃႈ တၢင်းလင်ၵေႃႈ မႃးသႂ်ႇတႂ်ႈ 70 ၼႆ တွပ်ႇၵၼ်ၼႆ 9 ၼႆၶႃႈၼေႃႈ။ တဵၵ်းၵႂႃႇ မၼ်းတေၼီမႃးၵမ်းလဵဝ်ၶႃႈၼေႃႈ။ ငိုၼ်းမိူင်းမၢၼ်ႈတေလႆႈၵႃႈႁိုဝ် ငိုၼ်းမိူင်းထႆးႁဝ်းတေမူတ်းၵႃႈႁိုဝ်ၼႆ ၼႆၶႃႈၼေႃႈ။ မၢႆၾူၼ်းၵေႃႈ တေသူင်ႇမႃးၼႂ်းၶၼ်ႈၼၼ်ႉၼၼ်ႉလဵဝ်ၶႃႈၼေႃႈ။ လႄႈၵေႃႈ တဵၵ်းသႂ်ႇ 1 ႁႄႉ တဵၵ်းသႂ်ႇသူင်ႇၵႂႃႇၼႆၶႃႈၼေႃႈ။ တဵၵ်းသႂ်ႇၼၼ်ႉၵေႃႈ ပုပ်ႉၼႆၶႃႈၼေႃႈ။ ၼႆႉ ၼီမႃးၵမ်းလဵဝ်ၶႃႈ။